ၸိူဝ်းႁဝ်းပဵၼ်လုၵ်ႈပဵၼ်လၢင်းၵေႃႈၼႆ ႁဝ်းတေလႆႈၶိုၼ်းတွပ်ႇသႂ်ႇၵုင်ႇၵျေးၸူးပေႃႈမႄႈၼင်ႇႁိုဝ်လႃႇၼႆ ၼိုင်ႈ လဵင်ႉလႃၽေးၵုင်ႇၵႂၢင်ႈဝႃႈ ပေႃႈႁဝ်းမႄႈႁဝ်းၼႆႉ မီးၵုင်ႇယႂ်ႇၼမ်တႄႉတႄႉယဝ်ႉ လဵင်ႉႁဝ်းမႃး ၸဵမ်မိူဝ်ႈၽႃႇတိၼ်ႁဝ်းမီးသွင်ၼိဝ်ႉၵူၺ်းဢမ်ႇၵႃး ၸဵမ်မိူဝ်ႈႁဝ်းယူႇဝႆႉၼႂ်းတွင်ႉၶဝ်ၼၼ်ႉ လဵင်ႉႁဝ်းမႃးၼႃႇၼႆ တေလႆႈႁူႉၵုင်ႇပေႃႈၵုင်ႇမႄႈတႄႉတႄႉဝႃႈဝႃႈ ၼင်ႇၵႃႈဢဵၼ်ႁႅင်းပၢႆးမၢၵ်ႈမီးႁဝ်းမီးၼၼ်ႉ ႁဝ်းတေလႆႈႁႃလဵင်ႉပေႃႈႁဝ်းမႄႈႁဝ်း လီလီၸႃႉၸႃႉၵေႃႈပဵၼ်ပေႃႈႁဝ်း တႃမွတ်ႇၵေႃႈပဵၼ်ပေႃႈႁဝ်း ပဵၼ်တုတ်ႈပဵၼ်ႁဝ်းၵေႃႈပဵၼ်ပေႃႈႁဝ်း ပဵၼ်မႄႈႁဝ်း ဢၼ်ၵိူတ်ႇလဵင်ႉႁဝ်းမႃးၼၼ်ႉ ပေႃႈတႄႉမႄႈတႄႉႁဝ်းၼၼ်ႉ ႁဝ်းလီလီၸႃႉၸႃႉ ႁဝ်းဢမ်ႇလူဝ်ႇပွႆႇဝၢင်းပႅတ်ႈ။ ၵမ်ႈၽွင်ႈၼႆႉ ပေႃးပေႃႈမႄႈပဵၼ်ယေႃးၵႃႇ ပဵၼ်ပေႃးပေႃႈမႄႈ ဢင်ႇၵႃႇလၵ်ႉၶၼႃႇလူႉလႅဝ်ဝႃႈ ဢမ်ႇၸႂ်ႈပေႃႈၵဝ် ဢမ်ႇၸႂ်ႈမႄႈၵဝ် လႆႈပဵၼ်ၵွပ်ႈၶဝ် သမ်ႉမႃးၼႆႁိုဝ် လုၵ်ႈလၢင်းၵေႃႈၵႆႉမီးၼႃႇ။ ပေႃးပေႃႈမႄႈမီးၼႃႈမီးတႃ မီးလူတ်ႉမီးၵႃး ၶိုၼ်ႈယႂ်ႇမႂ်ႇသုင် ပေႃႈႁဝ်းဢၼ်ၼၼ်ႉ မႄႈႁဝ်းဢၼ်ၼၼ်ႉ သမ်ႉမႃးၼႆၵေႃႈ သမ်ႉၸႂ်ႈ။ ၵမ်ႈၽွင်ႈ ပေႃးၶိုၼ်ႈယႂ်ႇမႃးပဵၼ်မဵဝ်း ပေႃးဢမ်ႇၶိုၼ်ႈယႂ်ႇ သမ်ႉၶႂ်ႈဢီးပႅတ်ႈ ၸၢင်ႈပဵၼ်ၼႃႇ ၼေႃႈ။ ၸိူဝ်းၼႆႉ ယႃႇႁႂ်ႈပဵၼ်ၼႃႇ လီလီၸႃႉၸႃႉၼႆႉ မၼ်းၵေႃႈပဵၼ်ပေႃႈႁဝ်းမႄႈႁဝ်းယူႇယဝ်ႉၼႆ ႁဝ်းလူဝ်ႇလႆႈၶတ်းၸႂ်ၼင်ႇၵဝ်ႇ ပွင်ပဵၼ်လႄႈ သေလႄႈ ႁႃလဵင်ႉပေႃႈႁဝ်းမႄႈႁဝ်း ၵၢၼ်ၵိၼ်ၵၢၼ်ယမ်ႉသေဢမ်ႇဝႃႈ ၵၢၼ်ၶူဝ်းၼုင်ႈၶူဝ်းဝႆႉသေဢမ်ႇဝႃႈ ၵၢၼ်လွင်ႈၶိူင်ႈၶီႇၶိူင်ႈၵႂႃႇၶိူင်ႈမႃးသေဢမ်ႇဝႃႈ ၶၢဝ်းၼႃႈၵၢၼ်ႁိူၼ်းၵၢၼ်ယေးသေဢမ်ႇဝႃႈၼႆ ၸိူဝ်းႁဝ်းပဵၼ်လုၵ်ႈပဵၼ်လၢင်းၼႆႉ လူဝ်ႇလႆႈႁူႉၸၵ်းၵုင်ႇပေႃႈမႄႈသေလႄႈ လဵင်ႉလူလုမ်းလႃးပေႃႈမႄႈၵူႈၸဝ်ႉၼႂ်ဝၼ်းၶမ်ႈဝႃႈ လဵင်ႉလႃၽေးၵုင်ႇၵႂၢင်ႈ ၶတ်းသၢင်ႈၼႃႈၵၢၼ်ပွင်ၼႆ။ ၵမ်းၼႆႉ ၵၢၼ်ၼႃႈႁိူၼ်းတႃယေး မီးၸိူင်ႉႁိုဝ်ၵေႃႈ ႁဝ်းပဵၼ်လုၵ်ႈပဵၼ်လၢင်းၼႆႉ လူဝ်ႇလႆႈႁဵတ်းယဝ်ႉ။ မိူဝ်ႈပေႃႈႁဝ်းၼုမ်ႇ မိူဝ်ႈမႄႈႁဝ်းၼုမ်ႇတႄႉ ပေႃႈမႄႈၼႆႉ ႁၢပ်ႇႁၢမ်ႁဵတ်းမႃးယဝ်ႉ ၵၢၼ်ႁႆႈၵၢၼ်ၼႃး ၵၢၼ်ၵႃႉၵၢၼ်ၶၢႆ။ ပေႃႈမႄႈၼႆႉ ဢႃႇယုၵႄႇယဝ်ႉ မိူဝ်ႈလဵဝ် တေၵႂႃႇၵႃႉၵႂႃႇၶၢႆ ဝၢၼ်ႈတႂ်ႈမိူင်းၼိူဝ် တေႁဵတ်းႁႆႈႁဵတ်းၼႃးၵေႃႈ ဢမ်ႇပေႃးမီးဢဵၼ်မီးႁႅင်းယဝ်ႉ လူဝ်ႇလႆႈယူႇတီႈႁိူၼ်းတီႈယေးသေလႄႈ ႁဵတ်းၵၢၼ်လီၵုသူဝ်ႇ ပႂ်ႉႁိူၼ်းပႂ်ႉယေးၵူၺ်းယဝ်ႉၼႆ ၸိူဝ်းပဵၼ်လုၵ်ႈလၢင်း လူဝ်ႇပွင်ႇၸႂ်သေလႄႈ ၶတ်းၸႂ်ၶတ်းလတ်း ၼႃႈၶႅင်ႈတႅင်ႇၼႃႈၶႃ ႁႃငိုၼ်းႁႃၶမ်း ႁဵတ်းလဵင်ႉၶိုၼ်းပေႃႈမႄႈၼႆ။ ၸင်ႇဝႃႈ ဝတ်ႉတ ဝတ်ႉတၼႆႉ ၵႂၢမ်းပႃႇလိပွင်ႇဝႃႈ ပၼ်ႇၼႆ ၵႂၢမ်းတႆးႁဝ်းၼႃႇ။ ပၼ်ႇၼႆႉ မၼ်းပၼ်ႇၵၼ်ၼႃႇ။ ပေႃးဝႃႈလုၵ်ႈ ပေႃႈမႄႈႁဵတ်းပၼ်ဝတ်ႉတြႃးလုၵ်ႈလၢင်း လုၵ်ႈလၢင်းသမ်ႉလူဝ်ႇႁဵတ်းပၼ်ဝတ်ႉတြႃး လုၵ်ႈလၢင်းသမ်ႉလူဝ်ႇႁဵတ်းပၼ် ဝတ်ႉတြႃးၼိူဝ်ပေႃႈမႄႈၼႆ မၼ်းတေပၼ်ႇၵၼ်ႁဵတ်းၼႆ မိူၼ်ၼင်ႇယုမ်ႇၵူင်းၼၼ်ႉၼႃႇ ဢၼ်ၶိုၼ်ႈဢၼ်လူင်းၼႆ ပၼ်ႇၵၼ်ႁဵတ်းၼႆတႃႉသေ ပေႃးဝတ်ႉတြႃးႁဝ်းဢမ်ႇပၼ်ႇ ပေႃးၼႆတႄႉ မၼ်းတေဢမ်ႇလီ မၼ်းတေၵွၼ်းၵိူင်ႈ ၵွၼ်းၵိူင်ႈ မိူၼ်ၸိူင်ႉၵူၼ်း ၵွၼ်းႁၢပ်ႇ မၼ်းတေဢဝ်ယၢပ်ႇဢိတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈလဵင်ႉလႃၽေးၵုင်ႇၵႂၢင်ႈ ၶတ်းသၢင်ႈၼႃႈၵၢၼ်ပွင် ၵၢၼ်ႁိူၼ်းၵၢၼ်ယေး မီးၸိူင်ႉႁိုဝ်ၵေႃႈ လူဝ်ႇလႆႈၶတ်းၸႂ်သေလႄႈ ႁဵတ်းသၢင်ႈဝႃႈ ႁႂ်ႈၵိုင်ႇပုတ်ႈႁိူၼ်းယေးၼႆ။ ပေႃးဝႃႈ ပေႃႈႁဝ်းမႄႈႁဝ်း လူႉႁၢႆတၢႆၵႂႃႇ လပ်းတႃလိုမ်းမိူင်းၵႂႃႇယဝ်ႉၼႆ ႁိူၼ်းယေး ပႄႉၸေးၶူဝ်းၶွင်ၸိူဝ်းၼၼ်ႉ တေၵိုတ်းဝႆႉတၢင်းလင်။ ႁႂ်ႈၵိုင်ႇႁဝ်းပုတ်ႈလႄႈ မိူဝ်ႈပၢၼ်ပေႃႈပၢၼ်မႄႈႁဝ်းတႄႉ ပိူၼ်ႈလႆႈၵိၼ်လိူင်ႇလူႇလိူင်ႇ ပိူၼ်ႈလႆႈယူႇႁိူၼ်းၶႅမ်ႉႁိူၼ်းလႅပ်ႈၼႆ ပၢၼ်ႁဝ်းၵေႃႈ ႁႂ်ႈပဵၼ်ၼၼ်ၼႃႇ ၼေႃႈ။ ပေႃးပဵၼ်လႆႈ ႁႂ်ႈၵျႃႉသေပၢၼ်ပေႃႈပၢၼ်မႄႈႁဝ်း၊ ဢမ်ႇၵျႃႉၼႆၵေႃႈ ဢၼ်ဢမူၺ်ႇၶူဝ်းၶွင်ပေႃႈမႄႈႁဝ်း ဢွၼ်ႁဵတ်းမႃး ယႃႇႁႂ်ႈမၼ်းလူႉမၼ်းလႅဝ်။ ၼၼ်ႉမၼ်း ပိူၼ်ႈတၢင်ႇဝႃႈ မၼ်းၵိုင်ႇပုတ်ႈႁိူၼ်းယေး။ ၵမ်ႈၽွင်ႈၼႆႉ မိူဝ်ႈပေႃႈမႄႈမီးပဵၼ်မဵဝ်း ၽိူဝ်ႇပေႃႈမႄႈမီး ႁိူၼ်းဢဝ်ၶၢႆၵိၼ်ၵမ်းပွတ်းပွတ်း သူၼ်ဢဝ်ထႅၵ်ႇၶၢႆၵမ်းပွတ်းပွတ်း ၶၢႆသွင်ႇၽႆး ၵမ်းမႃးၶၢႆႁိူၼ်းၽၢၵ်ႇ တိုတ်းၽၢၵ်ႇ ၶၢႆသူၼ်ပွတ်း ဝႆႉပွတ်း သႂ်ႇသႂ်ႇ တိုတ်းသင် ၶၢႆႁိူၼ်းဢုတ်ႇ ယူႇႁိူၼ်းပႅၼ်ႈ ၶၢႆႁိူၼ်းပႅၼ်ႈ ယူႇႁိူၼ်းၽၢၵ်ႇ ၶၢႆႁိူၼ်းၽၢၵ်ႇ ယူႇႁိူၼ်းတွပ်ႇ ၶၢႆႁိူၼ်းတွပ်ႇ ယူႇႁိူၼ်းဢႅပ်း ၶႅပ်းတႅပ်းမႅပ်းၸပ်းလိၼ် ႁႃၵိၼ်ၸွမ်းတႃႇလႂ်တႃႇၼၼ်ႉ ပေႃးၼႆတႄႉ မၼ်းၵိုင်ႇပုတ်ႈႁိူၼ်းယေးယဝ်ႉ ပေႃးပဵၼ်ၼၼ်ၼႃႇ မၼ်းၵိုင်ႇပုတ်ႈႁိူၼ်းယေးယဝ်ႉ မၼ်းၽၢၼ်ၵႂႃႇတိၵ်းတိၵ်းၼႆ။ ဢၼ်ၼႆႉၵေႃႈ ယႃႇႁႂ်ႈလႆႈပဵၼ် ၵိုင်ႇပုတ်ႈႁိူၼ်းယေး လူႇပၼ်ၸေးဝူၺ်ႇႁွတ်ႈ ဝႃႈၼၼ်။ ယၢမ်းမိူဝ်ႈပေႃႈမႄႈႁဝ်း လပ်းတႃလိုမ်းမိူင်း လူႉႁၢႆတၢႆၵႂႃႇယဝ်ႉၼႆၼႆႉ ပၢင်သွမ်း ဢၼ်ဝႃႈၼၼ်ႉ သမ်ႉတေမီးမႃး။ လူဝ်ႇလႆႈႁႅၼ်းသွမ်းႁႅၼ်းပၢၼ်းၼႆႉ လူႇတၢၼ်းပၼ်ပေႃႈႁဝ်းမႄႈႁဝ်း ႁႂ်ႈၶဝ်ၵႂႃႇႁွတ်ႈတီႈလီ ၵႂႃႇပဵၼ်ၵူၼ်းၵေႃႈပဵၼ်ၵူၼ်းလီ ၵႂႃႇပဵၼ်ၽီၵေႃႈပဵၼ်ၽီမျၢတ်ႈသေၵမ်းၼႆ။ ႁဝ်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ်ၵေႃႈ ၸႅၵ်ႇဝႃႈၵုသူဝ်ႇပၼ်ပေႃႈပၼ်မႄႈႁဝ်းၼႆ ၶဝ်ၵႂႃႇပဵၼ်ၽီၼႆၵေႃႈ ၶဝ်တေမႃးၵုမ်းမႃးတူၺ်းထိုင်ႁဝ်းၶိုၼ်းၼေႃႈ။ ၶဝ်ၵႂႃႇပဵၼ်ၵူၼ်းၼႆၵေႃႈ ႁဝ်းၵေႃႈ ငိၼ်းၵတ်းယဵၼ်သိူဝ်းၸႂ်ၸွမ်းၶဝ်ၼၼ်ႉၼႃႇ။ တႄႇဝႃႈ ပေႃးဝႃႈပေႃႈမႄႈလူႉႁၢႆတၢႆၵႂႃႇၼႆ လုၵ်ႈလၢင်းမီးပုၼ်ႈၽွၼ်း တႃႇတေႁႅၼ်းသွမ်းလူႇတၢၼ်းပၼ်ၼႆ။ ၵမ်ႈၽွင်ႈၼႆႉ ဢမ်ႇႁူႉၸိူင်ႉၼၼ်လူး၊ တၢႆၵေႃႈယဝ်ႉမၼ်းလႄႈ ႁၢႆမၼ်းၼၼ်ႉၼႃႇ၊ ၸၢင်ႈပဵၼ်သင် သွမ်းၸၢင်ႈလူဝ်ႇႁႅၼ်းၼႆသင် သမ်ႉမႃးၼႆထႅင်ႈၼေႃႈ။ ၶႂ်ႈၵႂႃႇႁွတ်ႈတီႈလႂ် ႁွတ်ႈယဝ်ႉ ၵဝ်ၵေႃႈဢမ်ႇႁူႉၸွမ်းမၼ်း မၼ်းၵေႃႈဢမ်ႇႁူႉၸွမ်းၵဝ် သမ်ႉမႃးၼႆ။ ပိူၼ်ႈဝႃႈ လုၵ်ႈလၢင်းမိူၵ်ႈလိူင်ႇ လုၵ်ႈလၢင်းဢမ်ႇႁူႉၸၵ်းၵုင်ႇပေႃႈၵုင်ႇမႄႈၼႆ ၸိူဝ်းၼၼ်ႉ ယႃႇႁႂ်ႈလႆႈပဵၼ်ၼႆၼႆၼေႃႈ။ လူႇပၼ်ၸေးဝူၺ်ႇႁွတ်ႈၼႆ တူၺ်းလူၸိူဝ်ႉၶိူဝ်းၵႂႃႇ ၵမ်းၼႆႉ ၸိူဝ်ႉၶိူဝ်းႁဝ်း ဢၼ်ၵိုတ်းဝႆႉ ပီႈႁဝ်းၼွင်ႉႁဝ်းၼၼ်ႉၼႃႇ ပီႈပႃႈႁွင်ႇၼွင်ႉပႃႈၸၢၼ်း ပိူၼ်ႈဝႃႈၼႆလူး၊ ၸိူဝ်ႉၶိူဝ်းၽၢႆႇမႄႈႁဝ်းၵေႃႈၵိုတ်းဝႆႉ ၸိူဝ်ႉၶိူဝ်းၽၢႆႇပေႃႈႁဝ်းၵေႃႈၵိုတ်းဝႆႉ ဢၼ်ပဵၼ်ၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်း တႄႇၵႂႃႇ မၼ်းမီးတင်းၼမ်လူး။ ၸိူဝ်းၼႆႉၵေႃႈ မိူဝ်ႈပေႃႈမႄႈႁဝ်းမီးတႄႉ ႁဝ်းထုၵ်ႇမေႃၶေႃႈၵႂၢမ်းၵၼ်။ ၽိူဝ်ႇပေႃႈမႄႈမီးယဝ်ႉ သမ်ႉမၢင်ၵၼ်ၽိတ်းၵၼ် ဢဝ်လူး ပီႈၼွင်ႉၼႆႉ ပေႃးတၼ်းၶဵၼ်ၵၼ်ၼေႃႈ။